မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၽဝ်ႈၶွမ်ႇသျိၼ်ႇသိုၵ်းမၢၼ်ႈ ၸွမ်သိုၵ်းလူင် မႃးဢႃးလႃႉ ၺႃးၽိတ်ႈမွၵ်ႇၶိုၼ်ႈပၢင်ၵုမ်ၸိၵ်းၸွမ် ၸုမ်းႁူမ်ႈမိုဝ်းပွင်သၢင်ႈသၢင်ႇႁၢႆးပွၵ်ႈၼႆႉ မိူၼ်တင်းသႂ်ႇပိၵ်ႇပၼ်မႃးယဝ်ႉ။ ၺႃးၽိတ်ႈမွၵ်ႇပဵၼ်တၢင်းၵၢၼ်သေ လႆႈႁူပ်ႉၺႃးႁူဝ်ၼႃႈၸိၵ်းၸွမ်ၸိုင်ႈမိူင်း 20 မိူင်းလိူဝ် ဢၼ်ဝႃႈၼႆႉ ပဵၼ်ၽၼ်ႁၼ်ၵၢင်ဝၼ်းလူင် ဢၼ်မၼ်းၸၢႆး ၸႂ်လႆမုင်ႈမွင်းမႃး ၸဵမ်လႂ်ၸဵမ်လီလႄႈ မိူၼ်တေလုၵ်ႉၶတ်းပၢၵ်ႇ ထၢၵ်ႇလိၼ်ႉႁွင်ႉဝႃႈ ၵမ်းၼႆႉတႄႉ ၵဝ်ပဵၼ်ၵူၼ်းယဝ်ႉ ၼႆၵေႃႈမီးမီးဢေႃႈ။ ၽူႈၶၢၼ်ပၢၵ်ႇမၼ်း ၸွမ်ႁၢၼ် သေႃးမိၼ်းထုၼ်း ၵေႃႈလၢတ်ႈဝႃႈ ၶၢဝ်းတၢင်းဢၼ်ၼႆႉ မီးၼမ်ႉတွၼ်းၽွၼ်းလီၼမ်လၢႆဢိူဝ်ႈ။ လႆႈလွင်ႈမၵ်းမၼ်ႈၼိူဝ်ၵၢၼ်မိူင်းႁဝ်း လႆႈပႃးလွင်ႈဢၼ်ၵူႈမိူင်းမၵ်းမၵ်းမၼ်ႈသေၵွၼ်ႇ။ မိူင်းၶႄႇၵေႃႈ မၵ်းမၼ်ႈပၼ် တႃႇၸွႆႈထႅမ်ၵၢၼ်လိူၵ်ႈတင်ႈထႅင်ႈဢိူဝ်ႈ ၼႆယဝ်ႉ။ ၸူဝ်ႈၸႃႉၵႂႃႇမီးယူႇတီႈမိူင်းၶႄႇ ပိူဝ်ႈလႆႈထူပ်းတေႃႇၸွမ်ၸိုင်ႈမိူင်းၶႄႇ ၸွမ်ၽွင်းလူင်မိူင်းဢိၼ်းတီးယႃးၶဝ် ၵေႃႉတေႃႇၵေႃႉ ဢၼ်ဝႃႈၼႆႉ ယိင်ႈၶႅၼ်းႁဵတ်းႁႂ်ႈမႃးဢႃးလႃႉ ထၢင်ႇႁၢင်ႈပိုဝ်းၶူၼ်တေႃႇတၢင်းလင်ယဝ်ႉ။ ပိူင်ပဵၼ်တႄႉၸိုင် မိူင်းၶႄႇဢုမ်ႈႁွပ်ႇမၼ်းၼႆႉ ဢမ်ႇၸႂ်ႈယွၼ်ႉမၼ်းၶိုၵ်ႉၶၢႆးၼႃႇ ပိူဝ်ႈတႃႇၽွၼ်းလီမိူင်းၶႄႇၵွႆး။ မိူင်းၶႄႇၸူဝ်းဢဝ်ရတ်ႉသျႃး ဢီႇရၢၼ်း ၶူဝ်းရီးယႃး ႁွင်ႇ ၸဵမ်ၸိူဝ်းၼႆႉ 20 မိူင်းပၢႆ ၼႄဢဵၼ်ႁႅင်းၵမ်ႈမႃႇတေႃႇဢမေႇရိၵၢၼ်ႇပွၵ်ႈၼႆႉ ႁွင်ႉပႃးမႃးဢႃးလႃႉၵႂႃႇ ဢၼ်ဝႃႈၼၼ်ႉ ပဵၼ်တႃႇၸႂ်ႉႁဵတ်းၶမ်းတႆႇတၢင်ႇၵွႆးသေ ၼွၵ်ႈလိူဝ် ပိူင်ၼႄ ၵၢၼ်ၵႅတ်ႇၶႄ ၵၢၼ်လူင်းတိုၼ်းမၼ်း ၼႂ်းမိူင်းမၢၼ်ႈၼႆႉ ပၢႆပိူင်ပႃးၽၢင်ႁၢင်ႈ ဢၼ်ဝႃႈ ယႃႇၵိူဝ်းဢဝ်လၢႆးၵၢၼ်မိူင်း ၾႅတ်ႇတရႄႇတီႇမူဝ်ႇၶရေႇသီႇ ၸီႉၶဝ်ႈမႃးၼႂ်းၶွပ်ႇမိူင်းဢႃႇၼႃႇၸၵ်ႉမိူင်းၶႄႇႁဝ်း ဝႃႈၼႆပႃးယဝ်ႉ။ ၵၢၼ်ၼိမ်တဵင်ႈလႄႈ လွင်ႈငမ်းယဵၼ်တႄႉ ယွမ်းႁပ်ႉယူႇ၊ တေႃႇထိုင်ၵၢၼ်ဢုပ်ႉပိူင်ႇၽွင်းငမ်းႁင်းၶေႃၵေႃႈ ယိူၼ်ႉႁပ်ႉလႆႈယူႇ။ ၵူၺ်းၵႃႈ သုၼ်ႇၸတ်းသၢင်ႈႁၢင်ႈပွင်ႁင်းၶေႃ self determination ဢၼ်ဝႃႈၼၼ်ႉတႄႉ ယႃႇၵိူဝ်းလႆႈလႃးလႃး မိူၼ်ဝႃႈၼႆၵူၺ်းယိုင်။ လၢႆးၼႆႉ ထုၵ်ႇၸႂ်တႃႇမႃးဢႃးလႃႉၵေႃႈ တႃႇၸၢဝ်းၶိူဝ်း ၸိူဝ်းႁူမ်ႈတင်ႈမိူင်းမႃးလႂ်၊ တႃႇၸုမ်းၸၢဝ်းလုၵ်ႉၽိုၼ်ႉ သႅၼ်းလဵၵ်ႉၼုမ်ႇ ၸႅၼ်ႇၸီးၶဝ်လႂ်၊ တႃႇၵူၼ်းၵၢၼ်မိူင်း ၸိူဝ်းၶိုတ်းၵၢပ်ႈၶိုၼ်ႈယႂ်ႇၶဝ်လႂ်ၼၼ်ႉ ႁိုဝ်တေႁပ်ႉလႆႈ။ ဢမေႇရိၵၢၼ်ႇ ဢၼ်ပဵၼ်ၸိုင်ႈမိူင်းတူဝ်ယၢင်ႇ တီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇၼၼ်ႉ ႁိုဝ်တေၸၢင်ႈယူႇပဝ်ႇတူၺ်းလၢႆလႆႈ။ ၸင်ႇၼၼ် ၽိူဝ်ႇဝႃႈ မႃးဢႃးလႃႉ ပွၵ်ႈထိုင်ၼေႇပျီႇတေႃႇၵေႃႈ လူင်ပွင်ၸိုင်ႈ US ပေႃးသူင်ႇၽူႈၼမ်းထီႉသွင် ၶွင်လုမ်းတၢင်ၶဝ် တႃႇမိူင်းမၢၼ်ႈ ၽႅဝ်ဝႆႉထႃႈတီႈတႃႈၵုင်ႈယဝ်ႉ။ ဢၼ်ၼႆႉ ပဵၼ်ၶပ်ႉမၢႆ ၶိုၵ်ႉၶၵ်ႉၵိုင်ႉၵၢင်ႉ တုမ်ႉတွပ်ႇတေႃႇတၢင်းႁဵတ်းမႃးဢႃးလႃႉ ဢၼ်လိူမ်ႈၵိုမ်းတေႃႇမိူင်းၶႄႇၼႃႇ ပူၼ်ႉတီႈဢႃးလႃးၼႆၵေႃႈ ဝႃႈလႆႈယဝ်ႉ။ လိူဝ်ၼၼ်ႉ တီႈ BGF ယၢင်းၽိူၵ်ႇ ဢၼ်ပဵၼ်မေႃႇငိုၼ်းလူင်တႃႇမႃးဢႃးလႃးၼၼ်ႉၵေႃႈ ဢဝ်လိူင်ႈမၵ်းတတ်းပဵၼ်ၸုမ်းၵႃႉၶၢႆၼွၵ်ႈၶွပ်ႇပႅတ်ႈယဝ်ႉလူး။ ထႃႈယုၵ်ႉၶဵင်ႈထႅင်ႈလိူဝ်ၼႆႉၵေႃႈ လူဝ်ႇထိုင်ၶၵ်ႉပၼ်ၽေးသၢႆၸႂ်ၵမ်းသိုဝ်ႈၼၼ်ႉၵေႃႈယဝ်ႉယိုင်။ ပေႃးတူၺ်းလွင်ႈမႃးဢႃးလႃး လႆႈႁူပ်ႉဢုပ်ႇၸွမ်း ၸွမ်ၽွင်းလူင်ဢိၼ်းတီးယႃးၼႆၵေႃႈ ၽၢႆႇလင်ၽႃႈၵင်ႈ ပိူၼ်ႈတေမီးထႅင်ႈၶပ်ႉမၢႆပဵၼ်လၢႆလၢႆလွင်ႈ ဢမ်ႇၸၢင်ႈလၢမ်းလႆႈလူင်။ မိူၼ်ၸိူင်ႉလွင်ႈႁိၼ်ႁႄႈႁိၼ်သႅပ်ႉ rare earth ၼႆ မိူဝ်ႈၸပ်းမိုဝ်းလၢတ်ႈတေႃႇမႃးဢႃးလႃးတႄႉ မီႇသတႃႇမူဝ်ႇတီႇ တေၸၢင်ႈတေႃႉတႄႉတူၵ်းႁႃၵူၺ်းၵေႃႈ ၽၢႆႇၼိုင်ႈသမ်ႉ ယူႇတီႈထၢၼ်ၽွင်းလူင် ၽၢႆႇႁိၼ်ႁႄႈမိူင်းဢိၼ်းတီးယႃး ပေႃးသူင်ႇၶမ်ႇပၼီႇၶဝ် ၶဝ်ႈထိုင်ၸႄႈမိူင်းၶၢင်သေ ၸႂ်ႉၽၢၼ်ႉႁႃၵဵပ်းထတ်းတူၺ်း တၢင်ႉလိၼ်သႅပ်ႉယူႇယဝ်ႉ။ တၢမ်းၼင်သိုဝ်ႇၶၢဝ်ႇ ရွႆႇတႃႇ ႁၢႆးငၢၼ်းဝႆႉၸိုင် တၢမ်တူဝ်တပ်ႉသိုၵ်းၶၢင် KIA ၽၢၼ်ႉႁွမ်တွမ်ၸူးပၼ်ဝႆႉယဝ်ႉ။ တႃႇတေသူင်ႇထိုင်လႆႈတီႈမိူင်းဢိၼ်းတီးယႃး ပဵၼ်ပုၵ်ႉပဵၼ်ဝႃႇၼၼ်ႉ ၸွင်ႇတေၸၢင်ႈႁိုဝ်ဢမ်ႇၸၢင်ႈ တိုၵ်ႉထတ်းထိၼ်တူၺ်းယူႇၼႆၵေႃႈ ဢိင်ဢၢင်ႈၽူႈမီးၸၼ်ႉၵေႃႉၼိုင်ႈ ၼႂ်းတပ်ႉၶၢင် KIA သေ ႁၢႆးပႃးဝႆႉၵွၼ်ႇ။ လွင်ႈၼႆႉ တၢမ်တူဝ်မႃးဢႃးလႃး ႁူႉဢမ်ႇႁူႉၵေႃႈ ၼႂ်းၸုမ်းၶဝ်တႄႉၵေႃႈ တၵ်းႁူႉဢမ်ႇႁၢင်ႉသေ ၵူၺ်းၵႃႈ လိၼ်သႅပ်ႉၸိူဝ်းၼၼ်ႉ မီးဝႆႉၼႂ်းမိုဝ်း KIA လူး။ ယူႇတီႈၶွမ်ႇသျိၼ်ႇသိုၵ်းမၢၼ်ႈတႄႉ မိူၼ်ၵႂၢႆးတူၺ်းၼမ်ႉမေႃႇၵူၺ်းလေႃႈ၊ ႁၼ်ယူႇႁိုဝ်ၸၢင်ႈလူင်းၵိၼ်။ လွင်ႈတၢင်ႇမဵဝ်း ပေႃးၽူမ်ႇဝႃႈၵွၼ်ႇ။ လွင်ႈလိၼ်သႅပ်ႉၼႆႉ မဵဝ်းလဵဝ်ၵူၺ်း ၼႂ်းၵႄႈၶႄႇ ဢိၼ်းတီးယႃး လႄႈ ဢမေႇရိၵၼ်ႇ ပေႃးသူၼ်သၢၼ်ဢူၼ်ဢၢၼ်ၵၼ်ဝႆႉယူႇယဝ်ႉ။ တေဝႃႈတၢင်းၼႂ်းၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ လႄႈ KIA၊ KIA လႄႈ NDAA ၶႄႇ၊ KIA လႄႈ ပျီႇတူႉၸိတ်ႉ လီႇသူႇ ၸိူဝ်းၼႆႉ ယုင်ႈယၢင်ႈသၢၼ်ၶတ်းၵၼ်ဝႆႉ။ ၼႂ်းငဝ်းလၢႆးယၢမ်းလဵဝ် လႆႈဝႃႈ မေႃႇလိၼ်သႅပ်ႉၼႂ်းမိူင်းၶၢင်ၼႆႉ တူၵ်းၶဝ်ႈၼႂ်းမိုဝ်း KIA လုမ်းလုမ်းယဝ်ႉၵေႃႈယႃႇ တႃႇသူင်ႇၶၢႆတၢင်ႇမိူင်းသမ်ႉ ၶႄႇတိုၼ်းဢမ်ႇၽွမ်ႉ။ လိၼ်သႅပ်ႉဢၼ်ဢွၵ်ႇၼႂ်းၼႃႈတီႈဝႃႉ လႄႈ မိူင်းလႃးၵေႃႈ တေႃႇၼင်ႇၼၼ်ယဝ်ႉ။ မိူင်းၶႄႇ တိုၼ်းၶႂ်ႈငမ်းဝၵ်းၵွၼ်းႁူဝ်ၵၢတ်ႇဝႆႉၼၼ်ႉယိုင်။ ၵူၺ်းၵႃႈ ဝၢႆးသေမိူင်းၶႄႇ တႄႇၸႂ်ႉၵိုတ်းတိုၵ်း လူၺ်ႈလိၵ်ႈႁူမ်ႈမၢႆႁၢႆၵိင်ႇၼၼ်ႉမႃး ဢိၼ်းတီးယႃးၼႆႉ ပေႃးႁွင်ႉဢဝ် AA၊ KIA၊ ၶျၢင်း CNF လႄႈ CB ပႃးၸဵမ် PDF ၸႄႈၵႅင်းၸိူဝ်းၼႆႉသေ ႁႃၵၢႆႇသဵၼ်ႈတၢင်းၶဝ်ႈဢွၵ်ႇသိုဝ်ႇသၢၼ်ၵၼ်ဝႆႉယဝ်ႉ။ တၢင်ႇမဵဝ်းတႄႉ ဢမ်ႇဢွၵ်ႇၶၢဝ်ႇသေတႃႉ ယႃႈယႃဢၼ်ႁူဝ်သိပ်းတၢၼ်ႇမၼ်း ဢိၼ်းတီးယႃးၸွႆႈမႃးၼႆ လႆႈငိၼ်းၵၼ်ယူႇ။ KIA ၵေႃႈလႆႈမႃး ယႃႈယႃလႄႈ ၶိူင်ႈယူတ်းယႃ 60 တၢၼ်ႇလႄႈ တၢင်ႇၸၢင်ႉမႃး တေႃႇထိုင်ငဝ်ႈငုၼ်းလၢႆၸႃႇ။ ၸဵမ်မိူဝ်ႈၼၼ်ႉ မီးၶၢဝ်ႇဝွင်ႈဝႅင်ႈဝႃႈ ၸၢင်ႉၸိူဝ်းၼၼ်ႉ တေႃႉလိၼ်သႅပ်ႉပွၵ်ႈမိူဝ်းၼႆယဝ်ႉ။ ပေႃးၸႂ်ႈတႄႉၵေႃႈ မီႇသတႃႇမူဝ်ႇတီႇ ၸင်ႇမႃးပဝ်ႇႁူမႃးဢႃးလႃႉ တီႈပၢင်ၵုမ်သၢင်ႇႁၢႆးၼႆႉသေတႃႉ လိၼ်သႅပ်ႉတႄႉ ၽႅဝ်ဝႆႉၼႂ်းမိုဝ်းၶဝ် ၸဵမ်ပီၵၢႆပူၼ်ႉယဝ်ႉလေႃႈ။ ၸင်ႇၼၼ် တႃႇလႆႈလိၼ်သႅပ်ႉဢၼ်ၶဝ်လူဝ်ႇၼၼ်ႉ ဢမ်ႇတၢပ်ႈထိမ်ႇလပ်ႉသင်သေ တေလၢတ်ႈပူင်ႇသႂ်တေႃႇၵူႈတီႈၵူႈတၢင်းၼႆ ၵိုင်ႇတင်းလူင်ပွင်ၸိုင်ႈၶဝ် ဢွၵ်ႇသူပ်းတေႃႇရႆႇတႃႇယူႇယဝ်ႉ။ ၼင်ႇႁိုဝ်တေၽိူမ်ႉလႆႈ တၢင်းလူဝ်ႇလိၼ်သႅပ်ႉၶဝ်ပဵၼ်တၢင်းၵၢၼ်ၼၼ်ႉ ယူႇတီႈၸုမ်းၽွင်းတၢင်ၶဝ်ၼႂ်းမိူင်းမၢၼ်ႈသေ ပွႆႇၶၢဝ်ႇပဝ်ႇႁူတေႃႇၵူၼ်းမိူင်း ၸိူဝ်းၶဝ်ႈဢွၵ်ႇတၢင်းၶဝ်လႂ်ၵေႃႈ ယၢမ်ႈမီးမႃးယဝ်ႉ။ ၵူၺ်းၵႃႈ ႁူမ်ႈဝႃႈ လိၼ်သႅပ်ႉဢၼ်ဢွၵ်ႇၼႂ်းမိူင်းၶၢင်ၼႆႉ မၼ်းၸၼ်ႉသုင်လိူဝ်သုတ်း ၼႂ်းပိုၼ်ႉတီႈတူင်ႇတၢင်ႇယူႇၵေႃႈ ၸွင်ႇတေဢဝ်ႁဵတ်းပဵၼ်လႆႈ ၸိူင်ႉၼင်ႇမႄႈလဵၵ်း တႃႇၸႂ်ႉတိုဝ်းၼႂ်းၵၢၼ်တႄႉတႄႉၼၼ်ႉ တိုၵ်ႉပဵၼ်ပၼ်ႁႃယူႇ တႃႇဢိၼ်းတီးယႃး။ ပၢႆးၸၢင်ႈဢၼ်ၼႆႉ တိုၵ်ႉမီးၶႄႇမိူင်းလဵဝ် မေႃဝႆႉလပ်ႉဝႆႉလႄႈ ၸင်ႇဝႃႈ မၼ်းၵေႃႈဢဝ်ၸႂ်ႉပဵၼ်လွင်ႈပေႉပုၼ်ႈတေႃႇပိူၼ်ႈ တင်းၵမ်ႇၽႃႇယူႇၼၼ်ႉယဝ်ႉ။ လွင်ႈၼႆႉ ဢမ်ႇၵႃးၵူၺ်းဢိၼ်းတီးယႃး တေႃႈၼင်ႇဢမေႇရိၵၢၼ်ႇၵေႃႈ လႆႈႁူဝ်ၶႆႈၸွမ်းလႄႈ ထိုင်တီႈၸွမ်ၸိုင်ႈထရမ်ႉ ပေႃးႁႃတၢင်းဢွၵ်ႇ တႃႇမိူဝ်းႁႃၽၢၼ်ႉတီႈ ၵရိၼ်းလႅၼ်း၊ ၶွင်ႇၵူဝ်ႇ၊ ယူႇၶရဵၼ်း ၸိူဝ်းၼႆႉယူႇယဝ်ႉယိူင်ႈ။ တီႈၼႆႈ မီးမႃးၶေႃႈလီလႄႈ ထၢမ်ၵၼ်ဝႃႈ ၼႂ်းၽႅၼ်ၵၢၼ်ဢိၼ်းတီးယႃး သုတ်ႉၸူး KIA ၼၼ်ႉ ၸွင်ႇဢမ်ႇပႃးၽႅၼ်သွၼ်ႉၽႅၼ် ၶွင်ဢမေႇရိၵၢၼ်ႇႁႃႉ ၼႆယူႇယဝ်ႉ။ မိတ်ႉသတႃႇမူဝ်ႇတီႇၼႆႉ ပိၵ်ႉသမ်ႉၵႂႃႇၶိုၼ်ႈပၢင်ၵုမ်ၸိၵ်းၸွမ် ၵေႃႇႁူမ်ႈသၢင်ႈသၢင်ႇႁၢႆးယူႇၵေႃႈ မွင်းႁႂ်ႈယဝ်ႉပၢင်ၵုမ် ပွၵ်ႈၶိုၼ်းၵမ်းလဵဝ် တိုၼ်းဢမ်ႇသိုပ်ႇပႂ်ႉၶဝ်ႈပွႆး မၢႆတွင်းဢွင်ႇပေႉသိုၵ်းၵမ်ႇၽႃႇထူၼ်ႈသွင် ၶွပ်ႈတဵမ် 80 ပီၼၼ်ႉသေ လွင်ႈၼႆႉ ၵွမ်ႉလွၵ်းလဵၼ်ႈလၢႆးၵၢၼ်ၽွင်းတၢင်ပိူင်လဵဝ်ႁႃႉ ဢမ်ႇၼၼ် မီးထႅင်ႈၼမ်ႉတွၼ်းၽွၼ်းလီလပ်ႉလင်ၼႄ ၼႆၵေႃႈ တႃႇလီၼပ်ႉသၢင်ႈယဝ်ႉ။ ပဵၼ်ႁိုဝ်ပဵၼ် ပိူဝ်ႈတႃႇမႃးဢလႃႉ ဢၼ်ၵူၺ်းႁူႉတႃႇလႆႈဢႃႇၼႃႇမႅၵ်ႈမႅၵ်ႈ ဢၼ်ဢမ်ႇတွၼ်ႉၼပ်ႉသွၼ်ႇတေႃႇတၢင်းတုၵ်ႉယၢၵ်ႈၵူၼ်းမိူင်းၼၼ်ႉ ဢမ်ႇလၢၵ်ႇလၢႆးသင်ၼႆ ဝႆႉသေၵွၼ်ႇ။ ၸႃႉၸိူဝ်းၸိုင်ႈမိူင်းယႂ်ႇလူင်ၵေႃႈ တေႃႈၵူၺ်းသမ်ႉဢွၼ်ဝႆႉၼၵ်း ၼိူဝ်ၽွၼ်းပၢင်ၸိုင်ႈမိူင်းၽႂ်မၼ်းၼၼ်ႉ ပဵၼ်ယႂ်ႇသုတ်းယူႇၼင်ႇၵဝ်ႇလႄႈ ပိူဝ်ႈတႃႇၸုမ်းၸၢဝ်းပိုၼ်ႉတီႈၽႂ်မၼ်းတႄႉ တႃႇတေၵႅတ်ႇၶႄငဝ်ႈငုၼ်းတိုၼ်းလင်းသၽႃႇဝ ဢၼ်ၵူၼ်းမိူင်းပဵၼ်ၸဝ်ႈၶွင် ႁဵတ်းႁႂ်ႈမီးၽွၼ်းလီပုၼ်ႈၵူၼ်းမိူင်းၶိုၼ်း ဢၼ်ဝႃႈၼႆႉ ၼွၵ်ႈလိူဝ်ပႂ်ႉပႃးသၸ်ႉၸႃႇၵၢၼ်လုၵ်ႉၽိုၼ်ႉတူဝ်ၵဝ်ႇ လႅပ်ႈဢမ်ႇၸၢင်ႈၸႂ်ယႂ်ႇၸႂ်ပိုင်ႈ တၢင်ႇလၢႆးတၢင်းတႄႉတႄႉဝႃႈဝႃႈယဝ်ႉ လႅပ်ႈတေလႆႈဝႃႈၼၼ်ယူႇဢေႃႈ။